ၵုမ်ႇထွမ်ႇဢိူၺ်း၊ ဢွၼ်ၵၼ်ထွမ်ႇငိၼ်း ၵူႈႁေႃၵူႈႁိူၼ်းဢေႃႈ။ ယၢမ်းလဵဝ် ဢွၼ်ၵၼ်မႃးပၢင်ၵုမ် ႁိူၼ်းၶိင်းၵၢင်ႉဢေႃႈ၊ ၼိုင်ႈႁိူၼ်းၼိုင်ႈၵေႃႉဢေႃႈ မႃးဢမ်ႇလႆႈဢေႃႈ။ ပၢင်ၵုမ်ႁိူၼ်းၶိင်းၵၢင်ႉတႅဝ်ဢေႃႈ၊ ၼိုင်ႈႁိူၼ်းၼိုင်ႈၵေႃႉ ဢွၼ်ၵၼ်မႃး ၵူႈႁေႃၵူႈႁိူၼ်းဢေႃႈ။ ဢေႃႈၶႃႈ မႂ်ႇသုင်ၶႃႈဢေႃႈ။ လၢႆးၵၢၼ်ၶိင်းၵၢင်ႉဝၢၼ်ႈၸၢၼ်းတႅဝ်ၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ ၶိင်းၵၢင်ႉမီးၶႅၵ်ႇၶိုၵ်ႉတွၼ်း ၽူႈယႂ်ႇၵူၼ်းလူင်ႁဝ်းၶႃႈ ၶူးဝႃးဢႃႇၸၢၼ်ႇႁဝ်းၶႃႈၵေႃႈဝႃႈလႆႈ၊ သမ်ႉထႅင်ႈ ၽူႈမီးပိုၼ်ႉႁူႉပၢႆးႁၼ် ၵဵဝ်ႇၵပ်းလွင်ႈလိၵ်ႈလၢႆးပၢႆၵၢမ်ႇတႆးၵေႃႈၸႂ်ႈ၊ မေႃတႅမ်ႈၵႃႇတူၼ်းၵေႃႈၸႂ်ႈ၊ တေပဵၼ်ၽႂ်ၶႃႈၼေႃႈ။ ပဵၼ်တွၵ်ႇတႃႇ လၢႆးသႂ်တႆးၶႃႈဢေႃႈ။ ယုမ်ႇယမ်ဝႃႈ ပီႈၼွင်ႉၶႃႈၵေႃႈ တေႁူႉယူႇၶႃႈ၊ တေႁူႉၸၵ်းယူႇ၊ တေယၢမ်ႈဢၢၼ်ႇလိၵ်ႈ တေယၢမ်ႈပၼ်ႁႅင်းပပ်ႉၵႃႇတူၼ်း ၸိူဝ်းၼႆႉယူႇၶႃႈဢေႃႈ။ ၵွပ်ႈၼၼ်လႄႈ ႁဝ်းၶႃႈယွၼ်းမွၵ်ႇဢဝ် ၽူႈယႂ်ႇၵူၼ်းလူင်ႁဝ်းၶႃႈ ၽူႈလူင်ႉလႅၼ်ႇ လိၵ်ႈလၢႆးပၢႆၵၢမ်ႇႁဝ်းၶႃႈ ပႃးၸဵမ်ပၢၼ်ၵဝ်ႇပၢၼ်မႂ်ႇ လွင်ႈၵႃႇတူၼ်း ၵၢၼ်ဝၢၼ်ႈၵၢၼ်မိူင်း ၸိူဝ်းၼႆႉ ႁဝ်းၶႃႈမွၵ်ႇဢဝ် ၶူးလၢႆးသႂ်တႆးႁဝ်းၶႃႈ ၶဝ်ႈမႃးၼႂ်းလၢႆးၵၢၼ်ႁဝ်းၶႃႈဢေႃႈ။ မႂ်ႇသုင်ၶႃႈဢေႃႈ ၶူးၶႃႈ။ မႂ်ႇသုင်ၶႃႈ။ ယူႇလီၵတ်းယဵၼ်ၸႂ်ၶေႃႈၶႃႈၼေႃႈ။ ယူႇလီၶႃႈ ယူႇလီလႆႈၽႅဝ်မႃးၶႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ယိၼ်းၸူမ်း ၶွပ်ႈၸႂ်ယႂ်ႇၼမ်။ ဢွၼ်တၢင်းသုတ်းၵေႃႈ ဝၼ်းမိူဝ်ႈၼႆႉ တေလႆႈဝႃႈပဵၼ်လၢႆးၵၢၼ်ၶိင်းၵၢင်ႉ တီႈႁူင်းပွႆႇသဵင်ၽူႈတွႆႇႁွၵ်ႈ ဢမ်ႇထၢင်ႇဢမ်ႇထိူမ်ႁေ ၶူးႁဝ်းႁမ်ႈၽႅဝ်မႃးတီႈၼႆႈၼႆလႄႈ ႁဝ်းၶႃႈယိၼ်းလီႁပ်ႉတွၼ်ႈတႄႉတႄႉဝႃႈဝႃႈၶႃႈဢေႃႈ။ ဢေႃႈၶႃႈ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉ တႆးၵေႃႉၶႃႈ ပူႇၵၢင်ႉဝၢၼ်ႈၸၢၼ်း သူင်ႇမႃးပပ်ႉ ၵႃႇတူၼ်း ဢၼ်ၶူးႁဝ်းတိုဝ်ႉတႅမ်ႈဝႆႉလၢႆဢၼ်ၶႃႈဢေႃႈ။ ဢေႃႈ လႆႈႁၼ် မႃႉလူမ်းမိၼ်ၼႆႉ ၸိူဝ်းၼႆႉၶႃႈဢေႃႈ။ ပေႃးဝႃႈႁဝ်းၶႃႈတူၺ်းၼႆ တေလႆႈဝႃႈ ၼမ်ႉၵႂၢမ်းမႃး ၶေႃႈၵႂၢမ်းမႃး ဢၼ်တွၼ်ႈတႃႇႁဝ်းၶႃႈၵေႃႈ ယင်းတိုၵ်ႉပဵၼ်တီႈလီ လဵပ်ႈႁဵၼ်းႁေၵေႃႈ လႆႈတႅမ်ႈမၢႆၸွမ်းဢေႃႈၶႃႈဢေႃႈ။ ဢေႃႈ ဢၼ်ၼႆႉ ၶေႃႈၵႂၢမ်းဢၼ်ၼႆႉ ၶႅမ်ႉမိူဝ်ႈသင်ဢိူဝ်ႈၼႆ လႆႈတႅမ်ႈမၢႆၸွမ်းၶႃႈ။ ဢၼ်ႁဝ်းၶႃႈ ဢၼ်ၶႃႈလႆႈႁၼ်ႁေ ၶႂ်ႈထၢမ်တူၺ်းၼႆႉ မိူၼ်ၸိူင်ႉၼင်ႇ လွင်ႈမႃႉလူမ်းမိၼ်ၼႆႉ မၼ်းပဵၼ်ပၼ်ႁႃ ၽဝၶွင်ၵူၼ်းမိူင်းတႆးႁဝ်းၶႃႈ လႆႈႁူပ်ႉၺႃးၽေး ယႃႈမႃႉၶႃႈၼေႃႈ။ ဢေႃႈ ယႃႈမႃႉ ဢေႃႈ။ ယႃႈၽိၼ်ႇယႃႈမႃႉၸိူဝ်းၼႆႉ။ ယူႇတီႈၶူးႁဝ်းၶႃႈႁေ ဢၼ်ၵဵဝ်ႇၵပ်းလွင်ႈပၼ်ႁႃမိူင်းတႆးႁဝ်းၶႃႈၼႆႉ ဢၼ်ယႃႈမႃႉ ယႃႈၽိၼ်ႇယႃႈမႃႉၼႆႉ မၼ်းၼမ်လိူင်ႇပူၼ်ႉႁႆႈၼႆႉ ႁၼ်ထိုင်မႅၼ်ႈၸိူင်ႉႁိုဝ်ၶႃႈ။ ဢေႃႈ ၼႆဝႃႈ မၼ်းပဵၼ်လွင်ႈယၢၵ်ႈၵဝ်း ၸၢတ်ႈပၢၼ်ၵူၼ်းမိူင်းတႆးႁဝ်းၼႃႇ။ ပိူင်လူင်မၼ်းၼႆႉပဵၼ် ႁဝ်းဝႃႈမၼ်း ယွၼ်ႉသၢင်ႈတီႈၵူၼ်းၼုမ်ႇႁဝ်း ဢၼ်တေၶိုၼ်ႈယႂ်ႇမႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးပၼ်ၼၼ်ႉၼႆႉ ဢိတ်းပဵၼ်ပွၵ်ႈၵမ်းသွင်ၶႃႈ။ ဢေႃႈ ၶႃႈ။ ဢၼ်ၵဵဝ်ႇၵပ်းလွင်ႈပၼ်ႁႃ ဢၼ်ယႃႈမဝ်းၵမ်ၼႆႉ တေႃႈလဵဝ်ၼႆႉ သမ်ႉႁၼ်ထိုင်ဝႃႈ မၼ်းၽႄႈထိုင်မွၵ်ႈၵႃႈႁိုဝ်ၶႃႈလႃႇ။ ၽႄႈထိုင်ၵႃႈၼႆႉ မိူဝ်ႈပူၼ်ႉမႃးလိူၼ်ပၢႆၼၼ်ႉၵေႃႈ ၶႃႈယၢမ်ႈတၢင်ႇၼိူဝ် ႁင်းၵေႃႈ ၾဵတ်ႉပုၵ်ႉ လၢႆးသႂ်တႆးၶႃႈ။ ဢၼ်တေတႃႇႁဝ်းဝႃႈ ၶေႃႈမုၼ်းၶေႃႈသၢၼ် ဢၼ်ၵပ်းၵၢႆႇလူၺ်ႈယႃႈမႃႉၼႆႉ ၶႃႈတၢင်ႇပွင်ႇၶႃႈ။ မၼ်းပဵၼ်ၸိူင်ႉၼႆ လွင်ႈယွၼ်ႉသၢင်ႈၼႆႉ ဢၼ်ၸပ်းယႃႈမႃႉၼႆႉ မၼ်းတေႃႇထိုင် ဢၼ်ၶႃႈလႆႈႁူႉမႃး ဢၼ်ပီႈၼွင်ႉမိူင်းတႆးႁဝ်း သူင်ႇၶၢဝ်ႇပၼ်ၼႆႉ ပွင်ႇဝႃႈ ၵေႃႉလဵၵ်ႉသုတ်းၼႆႉႁႃႉ ႁႃႈၸၼ်ႉၼႆႉ ႁႃႈတၢၼ်းၼၼ်ႉၼႃႇ လွၼ်ႉႁႃႈတၢၼ်း ၼင်ႇၸပ်းၼႆႉၼၼ်ႉ မၼ်းလီတူၵ်းၸႂ်ၼၼ်ႉၼႃႇ။ လွၼ်ႉႁႃႈတၢၼ်းၼႆႉ ပွင်ႇဝႃႈ ဢႃႇယုမွၵ်ႈ 10 ၶူပ်ႇ 12 ၶူပ်ႇ မွၵ်ႈလႆႈၵူၺ်းၼႃႇ ပေႃးၸပ်းယႃႈမႃႉဢဝ်ၼၼ်ႉၼႃႇ ၶဝ်ဝႃႈၸိူင်ႉၼၼ်ၼႃႇ။ သမ်ႉထႅင်ႈလွင်ႈၼိုင်ႈၼႃႇ ၵႆႉမိူင်းယႂ်ႇၵေႃႈ ယၢမ်ႈပဵၼ်မႃးၸိူင်ႉၼၼ်ၼႃႇ မဝ်းယႃႈမႃႉ ဢဝ်ၵူၼ်းတၢႆပွၵ်ႈလဵဝ်ဝႆႉ ဢၼ်မီးမွၵ်ႈႁႃႈၵေႃႉ ႁႃႈၸဵတ်းၵေႃႉႁႃႉ ဝၢႆးမႃးပိူၼ်ႈယီႈပႃး မၼ်းတၢႆၵႂႃႇၼၼ်ႉ ဢေႃႈ ၸိူင်ႉၼႆ လီတိုၼ်ႇၽၢၼ်ႇတႄႉတႄႉၶႃႈၼႃႇ။ ၶႃႈ ၶႃႈ ၶႃႈ။ လွင်ႈဢၼ်ၵူၼ်းမိူင်းတႆးႁဝ်းၶႃႈ လႆႈတိတ်းလွင်ႈယႃႈမဝ်းၵမ်ၸိူဝ်းၼႆႉ တေလႆႈဝႃႈပဵၼ်ယွၼ်ႉသင်ၶႃႈ တၢင်းယုပ်ႈယွမ်းပဵၼ်ၸိူင်ႉႁိုဝ်လႄႈ လႆႈႁၼ်ဝႃႈ ၵူၼ်းမိူင်းတႆးႁဝ်း ပဵၼ်မႃးတိတ်းငၢႆႈပုၼ်ႉၼႆၶႃႈၼေႃႈ။ ဢေႃႈ ၼႆ ပေႃးတေလၢတ်ႈၵေႃႈ မၼ်းတေယၢဝ်းၵႂႃႇၶႃႈၼႃႇ။ ဢေႃႈ ပဵၼ်ၶႃႈ ႁႂ်ႈၸူဝ်ႈမီးၶၢဝ်းယၢမ်းၼႆႉ ႁႂ်ႈပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ တေႃႈလဵဝ်ၼႆႉ ဢၼ်ႁဝ်းၶႃႈတူၺ်းၼႆႉ တင်းသိပ်းသွင်ပၼ်းၼႃးဝႃႈ တင်းမလေးသျႃးဝႃႈ ၸိူဝ်းၼႆႉ သိင်ႇၵပူဝ်ႇဝႃႈ ၸိူဝ်းၼႆႉၵေႃႈ ပၼ်ႁႅင်းႁဝ်းၶႃႈဝႆႉယူႇၶႃႈ။ ၵွပ်ႈၼၼ်လႄႈ ၸိူဝ်းဢၼ်ၵူၼ်းၵႂႃႇႁဵၼ်းႁူႉႁဵၼ်းႁၼ် ၼွၵ်ႈဝၢၼ်ႈၼွၵ်ႈမိူင်းၸိူဝ်းၼႆႉၵေႃႈ ယူႇတေၸၢင်ႈဢဝ်ပၢႆးပိင်ႇၺႃႇၶဝ် မႃးၸွႆႈပူၵ်းပွင်ႁဝ်းၶႃႈ လႆႈၸိူင်ႉႁိုဝ်ၽွင်ႈ တွၼ်ႈတႃႇၵူၼ်းမိူင်းတႆးႁဝ်းၶႃႈၼႆၼၼ်ႉ ၶႃႈဢေႃႈ။ တႃႇၸိရိတ်ႉယႃႈမဝ်းၵမ်ၼႆႉ လႆႈပိူင်လူင်မၼ်းၼႆႉ ဢၼ် ႁႃႈထၢင်ႇၼႆႉ ပဵၼ်လွင်ႈၽၢႆႇဢုပ်ႉပိူင်ႇၶဝ်ဢႃႈၼႃႇ။ ဢေႃႈ ပေႃးဝႃႈ ၽၢႆႇဢုပ်ႉပိူင်ႇၶဝ် ၶဝ်ႈၸႂ် ပႃးၸႂ် သႂ်ႇႁႅင်းတႄႉတႄႉ ႁဵတ်းၵႂႃႇၼႆတႄႉ ၸၢင်ႈယုပ်ႈယွမ်းၵႂႃႇၼႃႇ။ မိူဝ်ႈလဵဝ်ၼႆႉ ဢေႃႈ ႁဝ်းဝႃႈ ဢၼ်ႁူဝ်ပဵတ်းႁူဝ်ၵႆႇဢွၼ်ႇၸိူဝ်းၼႆႉ ဢၼ်ပေႃးဝႃႈ ၺွပ်းမိူဝ်ႈလႂ်ၵေႃႈ လႆႈ 200-300 ႁိုဝ် 400-500 ၵႂႃႇၼႆတႄႉ ၼႆႉၵူႈဝၼ်းၶႃႈၼႃႇ။ ဢေႃႈ ဢၼ်လီတိုၼ်ႇၽၢၼ်ႇၼႆႉတႄႉၼႆႉ မၼ်း မၢင်ပွၵ်ႈမႃးၼႆႉ ၵႃႈၶၼ်မၼ်းၼႆႉ ဢၼ်ၶဝ်ၺွပ်းလႆႈၼႆႉ သႅၼ်မၼ်းတင်းဢၢၼ်ႇ သႅၼ်မၼ်းၼႆႉ လီၵူဝ်တႄႉတႄႉၶႃႈ။ ဢေႃႈ ၼႆႉ ၶႃႈ ဢေႃႈ ၶႃႈ ၵွပ်ႈပိူဝ်ႈၼၼ်ၼႆႉ ဢၼ်ၶဝ်ၺွပ်းလႆႈ သႅၼ်မၼ်းတင်းဢၢၼ်ႇ သႅၼ်မၼ်းၼႆႉ ပေႃးၶိုၼ်းဝူၼ်ႉတူၺ်းၼႆ တီႈဢၼ်တႄႇမႃးၼၼ်ႉ သမ်ႉတေဢၢၼ်ႇလၢႆသႅၼ် ဢၢၼ်ႇလၢႆလၢၼ်ႉ သႅၼ်မၼ်းဢၢၼ်ႇလၢၼ်ႉမၼ်းၵွၼ်ႇ ၸိူင်ႉၼၼ်ၼႃႇ။ ဢေႃႈ ၵွပ်ႈပိူဝ်ႈၼၼ်ၼႆႉ တႃႇႁဝ်းဝႃႈ တႃႇၵူၼ်ႇပႅတ်ႈ ယႃႉပႅတ်ႈ ၸိူင်ႉၼႆ တေယၢပ်ႇဝႆႉယူႇၼႃႇ။ ဢၼ်ႁဝ်းၶႃႈလႆႈႁူႉၼႆႉ တေႃႈလဵဝ်ၼႆႉ ၶၼ်ယႃႈမႃႉၼႆႉ ယႃႈၼႆႉ မီးလၢႆသႅၼ်းၶႃႈၼေႃႈ။ ယႃႈဢၢႆႉသ် ယႃႈဢၢႆႉသ်ၼႆႉ တေႃႈလဵဝ် မိူဝ်ႈၵူႈပွၵ်ႈ ဢွၵ်ႇမႃးပဵၼ်ပုတ်းၶႃႈ။ ၵမ်းၼႆႉၼႆႉ ဢွၵ်ႇမႃးမိူၼ်ၸိူင်ႉၼင်ႇၽွင် ပဵၼ်ၸိူင်ႉၼင်ႇပုတ်းပႃႇရႃႇသီႇတမေႃးၼႆႉ။ ဢေႃႈ ပဵၼ်ၵွၼ်ႈ ပဵၼ်ၵွၼ်ႈဢွၼ်ႇၶႃႈၼႃႇ။ ဢေႃႈ သႂ်သႂ်ဢွၼ်ႇႁေ မိူၼ်ႁၢင်ႈ မိူၼ်ၸိူင်ႉၼင်ႇၼမ်ႉၶႅင်ၼၼ်ႉၼေႃႈၶႃႈ။ ဢေႃႈ ၵူၺ်းၵႃႈ မၼ်းပဵၼ်ယႃႈၼမ်ႉၶႅင်ၼၼ်ႉ။ ဢေႃႈ မၼ်းဢမ်ႇၸႂ်ႈဢီႈယႃႈတၢင်ႇမဵဝ်း။ ဢေႃႈ မၼ်းဢွၵ်ႇမႃးၼႆႉ သႂ်ႇဢႅပ်ႇႁေၵေႃႈ မၼ်းပဵၼ်လုၵ်ႈ ပဵၼ်လုၵ်ႈဢွၼ်ႇၼၼ်ႉၶႃႈၼႃႇၼေႃႈ။ ဢေႃႈ မၼ်းသိုဝ်ႉၵၼ်ၵေႃႈ ပဵၼ်လုၵ်ႈလႄႈ ၵူႈပွၵ်ႈၼႆႉ လႆႈၵႂႃႇၸၢင်ႈဢဝ် ပဵၼ်ပုတ်း ပဵၼ်ပုတ်းၼႆ ၸိူင်ႉၼႆၼႆႉ မၼ်းသိုဝ်ႉၶၢႆၵၼ်ယၢပ်ႇ တေႃႈလဵဝ်ၼႆႉ ၶႅၼ်းငၢႆႈမႃး။ ဢေႃႈ ယႃႈႁူဝ်သၼ်ႇႁူဝ်ဝႆ ဢၼ်ၼူမ်ၵေႃႇၼူမ်ၵၢဝ်းဢႃႈ ၸိူင်ႉၼႆၵေႃႈ ၼမ်မႃး။ ဢေႃႈ ၸႂ်ႈၶႃႈ။ ယႃႈမႃႉၼႆႉ မိူဝ်ႈၵူႈပွၵ်ႈ မိူဝ်ႈမၼ်းတႄႇႁိူင်းၼႆႉ 1 မဵတ်ႉၼႆႉ ထိုင် 3000 တေႃႇ 4000 ၸိူင်ႉၼႆၶႃႈ။ ဢေႃႈ ၸႂ်ႈၶႃႈ။ ဢေႃႈ တေႃႈလဵဝ်ၼႆႉ ဢၼ်ၵႃႈတီႈသုတ်း 1000 2 မဵတ်ႉ။ ဢေႃႈ ၸႂ်ႈၶႃႈ။ ယွမ်းလူင်းမႃး ပေႃးမႃး ဢေႃႈ 1000 3 မဵတ်ႉ။ ဢေႃႈ တေႃႈလဵဝ် 1000 4 မဵတ်ႉယဝ်ႉၶႃႈ။ ဢေႃႈ ၸိူင်ႉၼၼ်ၶႃႈ။ ဢၼ်ၶႃႈႁူႉဝႆႉၼႆႉ ဢၼ်ၶႃႈလႆႈႁူႉဝႆႉၼၼ်ႉၼႆႉ 1000 2 မဵတ်ႉၼႆႉ မိူဝ်ႈၵႂႃႇ ႁဝ်းဝႃႈၵႂႃႇ တၢၼ်ႈၶႆႈလွင်ႈလိၵ်ႈလၢႆး ၵႆႈႁူဝ်မၢင်ၼၼ်ႉၵေႃႈ ၶႃႈတင်းၵဝ်ႇၶဝ်ဢၼ်ၵေႃႈ မိူဝ်ႈလဵဝ် 1000 ၼႆႉလႆႈ 2 မဵတ်ႉၼႃႇ၊ ပေႃးသူသဵတ်ႈ တင်းၼႆႉလႆႈ 3 မဵတ်ႉၵွၼ်ႇယူႇၼႃႇ။ တေႃႈလဵဝ်ထိုင် 4 မဵတ်ႉယဝ်ႉ။ ဢေႃႈ 4 မဵတ်ႉယဝ်ႉဢႃႈ။ မၼ်း ပေႃးဝႃႈႁဝ်းၶႃႈတူၺ်းၼႆႉ မၼ်းပဵၼ်ၸိူင်ႉႁိုဝ်လႃႇ၊ မၼ်းပဵၼ်ထၢတ်ႈၶႅမ်ႇမီႇၵႄႇ ႁႂ်ႈမၼ်းၶူၼ်းၶဝ်ႈၵၼ် ႁႂ်ႈႁဵတ်းဝႆႉၶႃႈၼႃႇၼေႃႈ။ ဢေႃႈ ၼိုင်ႈၵႃႈမၼ်းထုၵ်ႇ ၼိုင်ႈၽေးဢၼ်တုမ်ႉတိူဝ်ႉမၢၵ်ႇဢွၵ်းဢေႃႁဝ်းၶႃႈၼႆႉ ၶႅၼ်းၼမ်။ ဢေႃႈ ဢၼ်ႁဝ်းၶႃႈလႆႈႁူႉၵမ်းလိုၼ်းၼႆႉ တႃႇတေပဵၼ်ႁႅင်းၽဝ်ႇ ႁႅင်းၶိုင်ၼႆႉမၼ်းၼႆႉ သင်ႇဢဝ်ယႃႈၸုၼ်းယုင်းၼႆႉ ဢေႃႈ ႁႄႉႁဵတ်းပဵၼ်ၸႂ်မၼ်းၶႃႈၵၼ်ၼေႃႈ။ ဢေႃႈ ၼင်ႇႁိုဝ်မၼ်းတေမဵတ်ႉၵေႃႈ ႁႂ်ႈမၼ်းတေဢမ်ႇလဵၵ်ႉၵႂႃႇႁႄႉ ဢေႃႈ သႂ်ႇပႃးယႃႈၸုၼ်းယုင်းႁႄႉ ထၢတ်ႈၼၼ်ႉၵေႃႈသႂ်ႇလေႃးႁႄႉ ဢေႃႈ မၼ်းတေမီးပႃးၽဝ်ႇဢိတ်းၼၼ်ႉၶႃႈၼေႃႈ။ ဢေႃႈ မိူဝ်ႈၵူႈပွၵ်ႈတႄႉ ပေႃးဝႃႈၾႆးႁူမ်ႈဢဝ်ၼႆၵေႃႈ မၼ်းၵေႃႈတေပဵၼ်ယဵၼ် ဢေႃႈ ပဵၼ် ဢီႈသင်ၶႃႈၵေႃႈ ၶႆႁႄႉ တေၸိူမ်ၼၼ်ႉၶႃႈၼႃႇၼေႃႈ။ ဢေႃႈ မၼ်းပဵၼ်ၸိူင်ႉၼၼ်။ ဢေႃႈ ၵွပ်ႈၼၼ်လႄႈ မိူဝ်ႈၵႆႈဢၼ်ၶူးႁဝ်းလၢတ်ႈၵႂႃႇတႄႉၵေႃႈ မၼ်းပဵၼ်တႃႇတေႁဵတ်း မိူၼ်ၸိူင်ႉၼင်ႇ လူင်ပွင်ၸိုင်ႈဝႃႈ ၸဝ်ႈဢႃႇၼႃႇဝႃႈ ပၵ်းပိူင်ဝႃႈ ၸိူဝ်းၼႆႉတႄႉ မၼ်းပဵၼ်ဢၼ်တၢင်းၼွၵ်ႈၶႃႈၼေႃႈ မဵဝ်းႁဝ်းဢမ်ႇၵုမ်းၵမ်လႆႈၼၼ်ႉၶႃႈ။ ၶွင်မိူဝ်ႈမီးတီႈၶဝ်ၶႃႈလူးၼေႃႈ။ ၵွပ်ႈၼၼ်လႄႈ မိူၼ်ၸိူင်ႉၼင်ႇ ဢၼ်ၵူၼ်းမိူင်းတႆးႁဝ်းၶႃႈ ဢၼ်ၺႃးၼႆႉႁမ်ႉ ပေႃးတေဝႃႈၵေႃႈ တူဝ်ၸဝ်ႈၵဝ်ႇ ႁူဝ်ၶဝ်ၶွၼ်း ႁဝ်းႁဵတ်းဢဝ်ႁင်းၵူၺ်းႁဝ်းၶႃႈၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ တေလႆႈဝႃႈ ၵူၼ်းမိူင်းတႆးႁဝ်းၶႃႈၼႆႉ မၼ်းယုပ်ႈယွမ်းတၢင်းႁူႉၸိူင်ႉႁိုဝ်ၶႃႈ၊ မၼ်းပေႃးႁမ်ႉပေႃးတိတ်းယႃႈမႃႉငၢႆႈၼႆႉ တေလႆႈဝႃႈ ဢမ်ႇသူၼ်ၵၢၼ်ႁဵၼ်းၶႃႈႁႃႉ၊ ဢမ်ႇၼၼ်ၵေႃႈ မၼ်းပဵၼ်ၵွပ်ႈ လႅပ်ႈတေႁၼ်ပဵၼ်ၵွပ်ႈၸိူင်ႉႁိုဝ်ၶႃႈ၊ ဢိင်ၼိူဝ်ၵႆႉလႄႇၵႆႉလၢဝ်း ႁႂ်ႈႁဵတ်းႁႂ်ႈလႆႈ ပေႃးတိတ်းၵၼ်ငၢႆႈ ပေႃးၼႆ ပေႃးသိုဝ်ႉၵၼ်ငၢႆႈ သိုဝ်ႉၶၢႆၵၼ်ငၢႆႈ သူင်ၵိၼ်ၵၼ် ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ဢၼ်ႁဝ်းဝႃႈ လွင်ႈၶၼ်မၼ်းထုၵ်ႇမႃးပေႃးမႃးလႄႈ ၼႆၵေႃႈ ၸပ်းတႄႉၵေႃႈ ပဵၼ်ပိူင်ၼိုင်ႈၼႃႇ။ ဢေႃႈၶႃႈ။ ၵွႆးၼႃႇ မၼ်းဝူၼ်ႉယၢပ်ႇဝႆႉၼႃႇ။ ဢေႃႈ မၼ်းဝူၼ်ႉယၢပ်ႇၸိူင်ႉႁိုဝ်ၼႆ မၼ်းၸိူင်ႉ ၶဝ်ဝႃႈ မၢင်ၵေႃႉၼႆႉ မၼ်းယူႇၵႄႈ မၼ်းယူႇပႃႇ မၼ်းယူႇၵေႃႈ လႆႈငၢႆႈယူႇၼၼ်ႉ လႆႈငၢႆႈလႆႈလီယူႇၵေႃႈ လႆႈငၢႆႈလၢႆလၢႆယူႇၵေႃႈ မၼ်းတမ်းၸပ်းၵေႃႈမီးၸိူင်ႉၼၼ်။ ၵွပ်ႈပိူဝ်ႈၼၼ် သမ်ႉ ၵူၼ်းဢၼ်ၸပ်းၵႂႃႇၼႆႉၵေႃႈ ဢဝ်ပေႃးတူၺ်းၸၼ်ႉလိၵ်ႈဝႃႈၼႆၵေႃႈ မီးတေႃႇထိုင်ဢၢႆႈတဝ်ႈဢၢႆႈၽီႈ တေႃႇထိုင်ၵူၼ်းႁပ်ႉၶူး ၶဝ်ၸိူဝ်းၼႆႉၵေႃႈမီး။ ယဝ်ႉ ၼွၵ်ႈမိူင်းမႃးၵေႃႈ တင်းမီးၶႃႈၼေႃႈ။ ၵူၼ်းၼွၵ်ႈမိူင်းမႃးၵေႃႈမီးၼႆ မၼ်းဝူၼ်ႉယၢပ်ႇဝႆႉၼၼ်ႉၼႃႇ။ တေဝႃႈမီးတၢင်းႁူႉၼႆၵေႃႈ ဢေႃႈ တေဝႃႈမီးတၢင်းႁူႉၼႆၵေႃႈ ဢိင်ၼိူဝ်တၢင်းႁူႉၼႆၵေႃႈ မၼ်းဝႃႈလႆႈၼႃႇ။ ၵူၼ်းႁပ်ႉၶူးၶဝ်ဝႃႈ ၸပ်းၵေႃႈမီးၼၼ်ႉၼႃႇ။ ဢေႃႈ ၸႂ်ႈၶႃႈ ဢေႃႈ။ မိူဝ်ႈၺႃး ၸုမ်းၵူၼ်းၼုမ်ႇၶဝ် မွၵ်ႇႁေၵႂႃႇလၢတ်ႈပၼ်လွင်ႈတၢၼ်ႈၶႆႈၼၼ်ႉၼႆ ၶဝ်ထၢမ် လုင်းႁဝ်းတေပၼ်တၢင်းဝူၼ်ႉတႃႇၸေႇလိတ်ႈ ယႃႈမဝ်းၵမ်ၼႆၼႃႇ။ ဢေႃႈ ၼႆ ဢၼ်လုင်းဝႃႈတႄႉ ၼႆႉတႄႉ သူလူဝ်ႇႁူႉတူဝ်သူဝႆႉၼၼ်ႉၼႃႇ။ ဢေႃႈ ထိင်းၽႂ် တူဝ်ၽႂ်တူဝ်မၼ်းၵႂႃႇၼၼ်ႉ တေလီယူဝ်ႉ ၸိူင်ႉၼၼ်ၼႃႇ။ ဢေႃႈ ပေႃးဝႃႈ တႃႇထိင်းပိူၼ်ႈၼႆႉ ႁဝ်းလၢတ်ႈ မိူဝ်ႈႁဝ်းလၢတ်ႈၼၼ်ႉဝႆႉၼႃႇ။ ၸႂ်ႈယဝ်ႉၶႃႈ။ ၼမ်ႉလၢႆးပေႃးၶႂ်ႈသဵင်ႈၼႃႇ ၶႂ်ႈႁႅင်ႈၵေႃႈ လႅပ်ႈတေၸွမ်းႁူၼ်ၼၼ်ႉၼႃႇ ဝၢႆးမႃးပေႃးႁၼ်ၵေႃႈ ယိၼ်းၽၢင်ဝႃႈ ဢမ်ႇယူႇလႆႈၼၼ်ႉ။ ဢမ်ႇယူႇလႆႈ။ ၵွပ်ႈပိူဝ်ႈၼၼ်လႄႈ ပိူင်လူင်မၼ်းၼႆႉ လူဝ်ႇထိင်းတူဝ်သူၵူၺ်းၼၼ်ႉ။ ၵမ်းလိုၼ်းသုတ်းၵေႃႈ ၶိုၼ်းမႃးယဝ်ႉတီႈဢၼ်ဝႃႈ မၼ်း ၸႂ်သွၼ်တူဝ်ၶႅၼ်းသေ မႄႈလႃၽေးၸွမ်းသင်ႇ။ ဢေႃႈ ၸႂ်ႈ။ ၸိူင်ႉပူႇၵၢင်ႉႁဝ်းဝႃႈၼၼ်ႉၼႃႇ။ ဢေႃႈၶႃႈ မၼ်းၵေႃႈၶိုၼ်းမႃးယဝ်ႉတီႈၼႆႈၵူၺ်း။ ၸႂ်ႁဝ်းလူဝ်ႇႁူႉႁႂ်ႈ လူဝ်ႇထၢင်ႇသင်ႇသွၼ်ၸႂ်ႁဝ်းၶိုၼ်း ႁႂ်ႈမၼ်းၵုမ်းလႆႈ။ ဢေႃႈ တႃႇတေပေႉပိူၼ်ႈၼႆတႄႉ မၼ်းတင်းငၢႆႈ၊ တႃႇတေပေႉၸႂ်ၼႆ မၼ်းတင်းယၢပ်ႇၼၼ်ႉၶႃႈၼႃႇ။ ဢေႃႈ ၶႃႈ ဢၼ်ၼႆႉတႄႉၵေႃႈ တွၼ်ႈယႃႈမဝ်းၵမ် ပေႃးဝႃႈဝၼ်းထီႉ 26 ၼႆႉ ယႃႈမဝ်း တေပဵၼ်ဝၼ်းတီႇၽဵဝ်ႈယႃႈမဝ်းၵမ်လႄႈ ႁႂ်ႈၵမ်ႉၸွႆႈၵၢၼ် တီႇၽဵဝ်ႈယႃႈမဝ်းၵမ် ပွတ်းဢွၼ်ႇတွၼ်ႈၼိုင်ႈႁေ ႁဝ်းၶႃႈၵေႃႈ ယိၼ်းၸူမ်း။